မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း မႄႈထဝ်ႈဢႃႇယုလႆႈ 90 ပီ ထုၵ်ႇၺႃးလၢၼ်သၢဝ်လႄႈလၢၼ်ၶူၺ် လိုပ်ႈဢွၵ်ႇႁိူၼ်း ဝၢႆးလင်သေ လွႆးငိုၼ်းပၼ် 2 လၢၼ်ႉပၢႆၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ် 8 မူင်းၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းသၢဝ်ၽယုင်းၶႃႈ မႄႈထဝ်ႈၼေႃႈ ဢႃႇယုလႆႈ 90 ပီ ပဵၼ်ၵူၼ်းတီႈၸႄႈတွၼ်ႈ ၶျႃႇၶျိူင်းသဝ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈယူႇသၢင်ႈသဝ်းဝႆႉတီႈႁိူၼ်းဢူၺ်းၵေႃႉ ဢၼ်မီးဝႆႉယူႇတီႈဢိူင်ႇထႆးမႃႉ ၸႄႈဝဵင်းမိူင်း ၸႄႈတွၼ်ႈၼူၼ်းထပူႇရီႇ ဝၢႆးလင်သေ ထုၵ်ႇၺႃးလၢၼ်သၢဝ်လႄႈလၢၼ်ၶူၺ် လိုပ်ႈဢွၵ်ႇႁိူၼ်း ႁဵတ်းၼႆၶႃႈဢေႃႈ။ လၢၼ်သၢဝ်ၼၼ်ႉၼႆႉ မႄႈထဝ်ႈၼႆႉၵေႃႈ တေလႆႈဝႃႈၸွႆႈထႅမ်လဵင်ႉလူလုမ်းလႃး တူၺ်းထိုင်မႃးၶၢဝ်းတၢင်းလၢႆသိပ်းပီ။ ၵေႃႉပဵၼ်မႄႈထဝ်ႈလၢတ်ႈၼႄဝႃႈ မႄႈထဝ်ႈၼႆႉပဵၼ်ၵူၼ်းတီႈဢမ်ႇမီးၼႃႈႁိူၼ်း ဢမ်ႇယၢမ်ႈမီးၼႃႈႁေႃတေႃႇႁိူၼ်း ဢမ်ႇတႄႇၼႃႈႁိူၼ်းၼၼ်ႉၼႃႇၼေႃႈ။ မီးပီႈၼွင်ႉႁူမ်ႈတွင်ႉၵဝ်ႈၵေႃႉ ၵူၺ်းၵႃႈဝႃႈ ပိူၼ်ႈတႄႉၵေႃႈ လူႉသဵင်ႈသၢႆၸႂ်ၵႂႃႇမူတ်းယဝ်ႉ လိူဝ်မႄႈထဝ်ႈၵေႃႉလဵဝ်ၵူၺ်းၼႆၶႃႈ။ မႄႈထဝ်ႈၼႆႉၵေႃႈ ယူႇၸွမ်းလၢၼ်သၢဝ် ပဵၼ်လုၵ်ႈၶွင်ၼွင်ႉယိင်း ႁဵတ်းၸိူင်ႉၼႆဢေႃႈ။ ဢွၼ်ၼႃႈၼႆႉ မႄႈထဝ်ႈမီးငိုၼ်းယူႇ 3.5 လၢၼ်ႉဝၢတ်ႇၶႃႈ။ တင်ႈၸႂ်ဝႃႈ တေမႅင်ႇပၼ်လၢၼ်သၢဝ်လႄႈ လဵၼ်ၸၢႆး ၼိုင်ႈၵေႃႉလႂ်ၼႆႉ 1 လၢၼ်ႉ ႁဵတ်းၼႆ ဢၼ်တီႈလိူဝ် 1.5 လၢၼ်ႉၼၼ်ႉတႄႉၵေႃႈ တေၵဵပ်းဝႆႉၸႂ်ႉၸၢႆႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ လၢၼ်သၢဝ်လႄႈတင်းလၢၼ်ၶူၺ်ၼၼ်ႉၶႃႈၼႃႇ ၵေႃႈလႆႈၸူဝ်းႁႂ်ႈမႄႈထဝ်ႈၼႆႉ ထွၼ်ငိုၼ်းဢွၵ်ႇၶႃႈ။ ၶဝ်ၼႆႉၵေႃႈလၢတ်ႈတီႈမႄႈထဝ်ႈဝႃႈ ပၢၼ်တေလူမ်ႉယဝ်ႉၼႃႇၼႆၶႃႈဝႃႈ။ ၵွပ်ႈၼၼ်လႄႈ ႁႂ်ႈလွႆးငိုၼ်းၶဝ်ႈၼႂ်းမၢႆပၢၼ်ႇၶွင်လဵၼ်တင်းသွင်ၵေႃႉလႄႈၼႆ။ ၵမ်းၼႆႉ မႄႈထဝ်ႈၼႆႉၵေႃႈ ယုမ်ႇၸႂ်ၶႃႈၼေႃႈ ၵွပ်ႈပိူဝ်ႈဝႃႈ ႁၵ်ႉမိူၼ်လုၵ်ႈမိူၼ်လၢၼ်တႄႉတႄႉဝႃႈဝႃႈ ႁဵတ်းၼႆ ၵေႃႈလႆႈႁဵတ်းၸွမ်းၼင်ႇတီႈဢၼ်ၶဝ်လၢတ်ႈၼၼ်ႉ ႁဵတ်းၼႆၼႃႇ။ ၽိူဝ်ႇဝႃႈ ဝၢႆးလိုၼ်းလင်မႃးၼႆႉ မႄႈထဝ်ႈၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ ဢၼ်ပဵၼ်ၼႂ်းမၢႆပၢၼ်ႇမႄႈထဝ်ႈၼၼ်ႉ ငိုၼ်းၼႆႉၵေႃႈ ႁၢႆၵႂႃႇသဵင်ႈမူတ်းၼႆၶႃႈ။ ၵူၺ်းလိူဝ်တီႈၼႂ်းမၢႆပၢၼ်ႇၶွင်လဵၼ်ၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈ မႄႈထဝ်ႈႁူပ်ႉထူပ်းႁၼ်ပိူင်ပဵၼ်ၸိူင်ႉၼင်ႇၼႆယဝ်ႉၼႆၵေႃႈ လႆႈတွင်ႈလႆႈထၢမ်လၢၼ်သၢဝ်လႄႈတင်းလၢၼ်ၶူၺ်ၶႃႈၼေႃႈ။ ပေႃးဝႃႈထၢမ်ၶဝ်ၵေႃႈ ဢမ်ႇပေႃးၸႂ်ၶႃႈၼေႃႈ ထဵင်မေႃးၽိတ်းမေႃးၵၼ် ႁဵတ်းၼႆ ႁဵတ်းၼႆႁေ ထိုင်တီႈၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်လၢၼ်သၢဝ်လႄႈလၢၼ်ၶူၺ်ၼၼ်ႉၵေႃႈ လိုပ်ႈမႄႈထဝ်ႈဢွၵ်ႇႁိူၼ်းၼႆၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉၶႃႈ လူၺ်ႈတီႈဢမ်ႇလႆႈယိပ်းသိူဝ်ႈၽႃႈသိူဝ်ႈၶူဝ်း ယႃႈယႃၵိၼ် ဢၼ်မႄႈထဝ်ႈၵိၼ်ယူႇတႃႇသေႇ ပႃးထႅင်ႈငိုၼ်း တူၵ်းငိုၼ်းထႅင်ႈ 100,000 ၼႆၶႃႈၼေႃႈ။ ဢၼ်ၵဵပ်းဝႆႉၼၼ်ႉၵေႃႈ ဢမ်ႇတၼ်းလႆႈဢဝ် ဢမ်ႇတၼ်းယိပ်းဢဝ်မႃး ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ထုၵ်ႇၺႃးလၢၼ်ၶဝ်ၼၼ်ႉ လိုပ်ႈဢွၵ်ႇႁိူၼ်း ႁဵတ်းၼႆဢေႃႈ။ ၵမ်းၼႆႉ မႄႈထဝ်ႈၵေႃႈ ဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ်ၼႆၶႃႈ ၸင်ႇၶုၵ်းၸႂ်လႆႈ ၼၢင်းသူႇ ဢႃႇယုလႆႈ 75 ပီ ဢၼ်ပဵၼ်ၵူၼ်းႁိမ်းႁိူၼ်းၶႃႈၼေႃႈ။ တေလႆႈဝႃႈ ဢူၺ်းၵေႃႉဢူၺ်းသေႇ ႁိမ်းႁိူၼ်းၵဝ်ႇ တီႈဢၼ်ဢမ်ႇလႆႈႁူပ်ႉထူပ်းၵၼ်မႃး ၶၢဝ်းတၢင်းႁိုင် 30 ပီၼႆၼေႃႈ။ ၵေႃႈၸင်ႇလႆႈႁွင်ႉၵႃး လႅင်းၵႃး မႃးႁပ်ႉမႄႈထဝ်ႈႁေ ၵေႃႈၵႂႃႇသူင်ႇၵႂႃႇၸူး မႄႈထဝ်ႈၼၢင်းသူႇၼႆႉ ႁဵတ်းၼႆ။ ၼၢင်းသူႇၵေႃႈ ယိၼ်းဢဵတ်းလူၼႃႇၶႃႈၼေႃႈ ၵေႃႈၸင်ႇလႆႈပၼ်တီႈယူႇၸူဝ်ႈၶၢဝ်း ႁဵတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ ၼၢင်းသူႇၼႆႉၵေႃႈ ဢႃႇယုၵေႃႈယႂ်ႇယဝ်ႉမိူၼ်ၵၼ် ၵေႃႈလႆႈၸၢင်ႈၵူၼ်းလုမ်းလႃးတူၺ်းထိုင်ယူႇမိူၼ်ၵၼ်။ ၵူၺ်းၵႃႈဝႃႈ ဢိင်ၼိူဝ်ဢဵတ်းလူႁေၵေႃႈ ႁပ်ႉယူႇၸွမ်းၵၼ်ဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း ႁဵတ်းၼႆၶႃႈဢေႃႈ။ ၼၢင်းသူႇၼႆႉၵေႃႈ ၶႂ်ႈဝႃႈ ဝၢႆးလင်သေ လႆႈထွမ်ႇလွင်ႈတၢင်းပိူင်ပဵၼ် တီႈဢူၺ်းၵေႃႉၵဝ်ႇယဝ်ႉၼႆၵေႃႈ ႁူႉသိုၵ်းဝႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်လႄႈ တုမ်ႉယွၼ်ႈမႃးဢူၵ်းႁူဝ်ၸႂ်တႄႉတႄႉဝႃႈဝႃႈၼၼ်ႉၶႃႈၼႃႇ။ မႄႈထဝ်ႈၽယုင်းၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းသိုဝ်ႈၵူၼ်းယူဝ်း ပဵၼ်ၵူၼ်းလီ ပဵၼ်ၵူၼ်းႁၵ်ႉလၢၼ် ႁၵ်ႉမိူၼ်လုၵ်ႈမိူၼ်လၢင်းတႄႉတႄႉဝႃႈဝႃႈ ႁဵတ်းၼႆၼၼ်ႉၼႃႇၼႃႇ။ ဢမ်ႇထၢင်ႇဝႃႈ မႄႈထဝ်ႈတေၺႃးၸိူင်ႉၼႆ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ ဢမ်ႇၼၼ်ၵေႃႈ ႁူင်းသဝ်းၵူၼ်းထဝ်ႈၼႆ ၶႅၼ်းတေႃႈမႃးတူၺ်းမႃးလွမ် မႃးပၼ်တၢင်းၸွႆႈထႅမ် မႄႈထဝ်ႈသေၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ပႃႈၼီးၼႆႉၼေႃႈ ပႃႈၼီးၼႆႉ ၵူၼ်းလုမ်းလႃးၼၢင်းသူႇ ႁေ ယဝ်ႉၵေႃႈ လုမ်းလႃးတူၺ်းထိုင်ပႃး ဢၼ်ပဵၼ်မႄႈထဝ်ႈၽယုင်းၼေႃႈ ၵေႃႈလၢတ်ႈဝႃႈ ၼၢင်းပႃႈၼီးၼႆႉၶႃႈၼေႃႈ ၵေႃႈယၢမ်ႈပွၵ်ႈၵႂႃႇဢဝ်သိူဝ်ႈၽႃႈ တီႈႁိူၼ်းလၢၼ်ၼၼ်ႉၶႃႈၼႃႇ ၵေႃႈထုၵ်ႇႁႄႉႁၢမ်ႈ ဢမ်ႇပၼ်ၶဝ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ လွၵ်ႇငိုတ်ႈဝႃႈ တေဢဝ်တၢင်းၽိတ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်းၼၢင်းၼႆႉၵေႃႈ ပဵၼ်ဢၼ်တူၵ်းၸႂ် မႄႈထဝ်ႈၵေႃႈ ဢႃႇယုပေႃး 90 ယဝ်ႉ ႁဵတ်းသင်လႆႈထိုင်တီႈ ႁဵတ်းလႆႈတီႈၵၼ် ပေႃးတၢၼ်ႇၼႆႉ ႁဵတ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီႇၼိဝ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ဢေႃႈၶႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇယဝ်ႉၵေႃႈ တေၸၢင်ႈလႆႈဢဝ်ပဵၼ်တွၼ်ႈသွၼ်ၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၶႂႃႇသေၵမ်းၼႆၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။